မီးလွင်ႈသင်လူးလႃႇပီႈ။ ဢၢႆႈပိုၼ်းၼႆႉ ၵဝ်ဢမ်ႇထၢင်ႇဝႃႈ မႂ်းတေပဵၼ်ၵူၼ်းၸိူင်ႉၼႆသေဢိတ်း။ ငိုၼ်းမႂ်းထုၵ်ႇၵဝ် မႂ်းလႆႈပၼ်မိူဝ်ႈလႂ်တႄႉတႄႉ။ ဢႃႈ ထုၵ်ႇငိုၼ်းဢၼ်ပီႈသႅၼ်ၼႃႇ ၵမ်းၵမ်းမႃးယွၼ်းၶၢင်ႈတီႈ ပႅပ်ႇဢမ်ႇလႆႈပၼ်ၼႆၼႃႇ။ ငိုၼ်းတီႈမႂ်းမႃးႁိမ်ၵဝ်ၵႂႃႇၼၼ်ႉ ဢမ်ႇၸႂ်ႈဝႃႈၵဝ်မီးလူတ်ႉမီးလိူဝ်လႄႈ ၵဝ်ပၼ်မႂ်းႁိမ်။ ၵဝ်ဝႆႉမႂ်းမိူၼ်ၼူၵ်ႉတႄႉတႄႉလႄႈ ၵဝ်ပၼ်မႂ်းႁိမ်ၵူၺ်းဢေႃႈ။ မိူဝ်ႈလဵဝ်ၼႆႉ ၵဝ်လူဝ်ႇယိပ်းငိုၼ်းၶိုၼ်းယဝ်ႉ ၵဝ်လူဝ်ႇၸႂ်ႉလူဝ်ႇၸၢႆႇ မႂ်းပၼ်ၵဝ်ၶိုၼ်းၼႆလႃႈ ငိုၼ်းၵဝ်ၼၼ်ႉ။ ဢေႃႈ ဢိူဝ်ႈ ၽုၵ်ႈမႃး ၶႃႈတေတႅၼ်းပႅတ်ႈတႄႉတႄႉၵႃႈ။ ၵဝ်ႁၼ်မႂ်းဝႃႈ မိူဝ်ႈၽုၵ်ႈ မိူဝ်ႈၽုၵ်ႈၼႆႉ မၼ်းမီး 3 ပီဢႃႈ မႂ်းတႅၼ်းမိူဝ်ႈလႂ်တႄႉတႄႉ။ ဢႃႈ ပီႈႁဝ်းၵေႃႈ ၽုၵ်ႈမႃး ၶႃႈတေပၼ်ပႅတ်ႈတႄႉတႄႉ ၽုၵ်ႈပႅတ်ႈဝႆႉမႃးၼႃႇ။ ဢၢႆႈပိုၼ်း ဢၢႆႈပိုၼ်း သၢင်ႈၼေႃႈ ၵပ်းသိုပ်ႇဝႆႉမႃးၼၼ်ႉ တေမႃးယဝ်ႉ မႂ်းပႆႇႁႃႁႅၼ်းတူဝ်ယဝ်ႉႁႃႉ။ ဢိူဝ်ႈ ပႅတ်ႈႁႃႉ မိူဝ်းၶႃႈၼႃႇ ပေႃးမိူဝ်ႈၽုၵ်ႈမႃး ႁႂ်ႈပၼ်ပႅတ်ႈတႄႉတႄႉ။ ဢိူဝ်ႈ မိူဝ်ႈၽုၵ်ႈတႄႉတႄႉၼႃႇ။ ဢေႃႈ တႄႉဢေႃႈ မိူဝ်းၵႂႃႇၼႃႇ မိူဝ်းၵႂႃႇၼႃႇ။ ဢူဝ်ႈ ၶႂ်ႈပၼ်ပႅတ်ႈႁႃႉတႄႉ။ မိူဝ်ႈလႂ်လႂ် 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 ပၢႆႉပၢႆး။ တေႁူႉလွင်ႈၵဝ်။ ၼႆႉၼႃႇ ႁိူၼ်းႁဝ်းၼႆႉ ပဵၼ်ၸိူင်ႉၼႆၵေႃႈယဝ်ႉ ၸွင်ႇသူဢႅပ်ႇတေလီမိုတ်ႈႁႃႉ။ ႁၢင်ႈၶိုၼ်းမႃးၵေႃႈ ၽႆးၵေႃႈ ဢမ်ႇပေႃးၶႂ်ႈလႅင်းလီၼႆ ႁိူၼ်းႁဝ်းၼႆႉ ၸွင်ႇတေမႃးယူႇႁူႉဝႆႉ။ ဢမ်ႇပဵၼ်သင်လူး ႁိူၼ်းႁဝ်းၵေႃႈ မိူၼ်ၸိူင်ႉၼႆၵူၺ်း ၵေႃႈတူၺ်းၵေႃႈ လီမိုတ်ႈယူႇၼႃႇ။ ပိူဝ်ႈၼၼ်ၵေႃႈ လူဝ်ႇႁႂ်ႈၵူၼ်းထဝ်ႈႁိူၼ်းႁဝ်း မိူဝ်းထၢမ်သူယူႇၼႄႇ။ ဢမ်ႇဝႆႉၼႃႇႁႃႉ။ ဢိူဝ်ႈ ဝႆႉႁိုဝ် တႄႉၵေႃႈ ၵေႃႈႁၵ်ႉမႃးလႄႈ မိူဝ်ႈၼႆႉ။ ၼႆႉ တေႃႇဢိတ်းၼေႃႈ လႆႈၵၢၼ်ႁၢင်ႈၵၼ်ႁိုဝ်ၼႃႇ။ ဝႃႈႁိုဝ်ဝႃႈ တႄႉၵေႃႈ ႁႃလၢတ်ႈၵၼ်ပိူဝ်ႈၶႃႈဝႃႈဢႃႈ။ ပႅတ်ႈ တင်းလၢႆမႃးၶႃႈၼႄႇ၊ မၼ်းလႆႈၶၢမ်ႈပႆတၢၼ်း မၼ်းလႆႈပႅတ်ႈမိူဝ်းၵၼ်ၼႃႇ။ ဢၼ်ႁႃလၢတ်ႈၵၼ်ဝႆႉၼၼ်ႉၼႃႇ မၼ်းၸင်ႇႁိုင်ႁၢႆ မၼ်းလႆႈၸွႆႈၵမ်းဝႆႉ။ မၼ်းလႆႈၶၢမ်ႈပႆတၢၼ်း ပႅတ်ႈမိူဝ်းၵၼ်ၼႃႇ။ ၵမ်းဝႆႉ ၵမ်းဝႆႉ ၼွင်ႉ ၼွင်ႉ ၼွင်ႉ။ ၶၢမ်ႈပႆတၢၼ်း။ ၶၢမ်ႈပႆတၢၼ်း ၼွင်ႉၶဝ်ၵမ်းဝႆႉ။ ၼၼ်ႉလီ။ ၼွင်ႉၶဝ်ၵမ်းဝႆႉ။ ၼွင်ႉ ၼွင်ႉဢႃႈ ၼွင်ႉၶဝ်ယူႇဝၢၼ်ႈလႂ်ၼႃႇ။ ဢေႃႈ ၼွင်ႉၶဝ်ယူႇဝၢၼ်ႈတၢင်းႁွင်ႇၼႆႉၵူၺ်းၶႃႈ။ ဢေႃႈ ၼွင်ႉၶဝ်ယူႇဝၢၼ်ႈႁွင်ႇၼႆႉၵူၺ်းၼေႃႈ။ ၼွင်ႉၸွင်ႇႁူႉၼႄႇ တႄႉၵေႃႈ ပီႈၼႆႉဢႃႈ ဢၢႆႈၸၢႆးပိုၼ်းၼႆႉၼႃႇ မၼ်းႁဵတ်းၵၢၼ်ၵႆႉၼႃႇ ၼွင်ႉၼႃႇ။ ၵၢၼ်သူၼ် ၵၢၼ်ႁႆႈ ၵၢၼ်ၼႃး ၵၢၼ်ယူႇလၢႆးတႄႉ ဢမ်ႇပႃးၵၼ်ၼေႃႈ ၼွင်ႉၼေႃႈ။ တႄႉ မီးၵၢၼ်ၼႃႇ။ မီးဢိူဝ်ႈ တႄႉဝႃႈ မၼ်းႁဵတ်းၵၢၼ်ၼႃႇၵေႃႈ မၼ်းၵႆႉတႄႉၼႃႇ ၼွင်ႉၼႃႇ။ ပီႈႁဝ်းပဵၼ်ၵူၼ်းသိုဝ်ႉလႆႈသိုဝ်ႉၼၼ်ႉၸွမ်းၼႃႇ။ မၼ်းယွၼ်းႁိမ်ငိုၼ်းပီႈၵႂႃႇလႆႈ 3 လိူၼ် ၼွင်ႉလႆႈၼေႃႈ။ ပီႈလုၵ်ႈႁဝ်းထူဝ်းႁႃဝႆႉ ႁႂ်ႈမိူဝ်းဝႃႈၼၼ်။ ပႆႁၢင်ႈ ပႆႁၢင်ႈ ၼၼ်ႉၼႃႇ ပီႈလၢတ်ႈၼႆႉၼႃႇ ပဵၼ်ၵူၼ်းသိုဝ်ႉလႆႈသိုဝ်ႉၼၼ်ႉ မၼ်းယွၼ်းႁိမ်ငိုၼ်းပီႈၵႂႃႇလႆႈ 3 ပီယဝ်ႉဢႃႈ မၼ်းတေပၼ်ၶိုၼ်းမိူဝ်ႈၼႆႉဝႃႈ ၼွင်ႉလႆႈႁူႉ။ ဢေႃႈ ဢေႃႈၶႃႈ။ ဢေႃႈ ငိုၼ်းဢၼ်ၶႃႈလူဝ်ႇပၼ်ပႅတ်ႈႁဝ်းၶႃႈ မိူဝ်ႈၼႆႉ ၶႃႈၵေႃႈႁၢင်ႈႁႅၼ်းဝႆႉဢိူဝ်ႈၼႆ။ ဢူဝ်ႈ ၼႃႇ ၶႃႈႁၢင်ႈႁႅၼ်းဝႆႉ 300,000 တဵမ်တဵမ် ဢၼ်လူဝ်ႇပၼ်ပႅတ်ႈႁဝ်းၼႃႇ။ ႁဵတ်းၼၼ် ႁဵတ်းၼၼ်ၼၼ်ႉၼေႃႈ။ ႁဵတ်းၼၼ်ၼေႃႈ ပီႈလၢၼ်ႉ။ ၶႃႈ ၼႆႉ ၶႃႈမီးဢၼ်လိူင်ထႅင်ႈ။ ဢေႃႈ ၼႆႉ ၶႃႈပၼ်ထႅင်ႈ ဢၼ်လိူင်ထႅင်ႈ 10,000။ ႁဵတ်းၼႆၵႃႈ။ ပႅတ်ႈမူတ်းလႅဝ်းၼႃႇ။ ႁဵတ်းၼၼ်ၼေႃႈ။ ၼႃႇ ၼွင်ႉၼႃႇ ယူႇယမ်ၸႂ်လႆႈ။ ပႆႇလႆႈ ပႆႇလႆႈလႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈၶႃႈ တေလႆႈမိူဝ်းသူင်ႇလႄႈ။ ဢေႃႈ ပႆႇႁၢင်ႈ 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 ပႆႇႁၢင်ႈ။ ပႆႇလႆႈ ပၢႆႉပၢႆး။ ဢေႃႈၶႃႈ ဢေႃႈၶႃႈ။ ၵေႃႈဢမ်ႇႁဵတ်းၼႆၵေႃႈ ဢမ်ႇလႆႈတႄႉမူတ်း ပဵၼ် 3 ပီယဝ်ႉ။